မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းပၢင်ၶေႉၶဵင်ႇၼၢင်းငၢမ်း မိတ်ႉယူႇၼီႇဝၢတ်ႉ ၼႆၶႃႈဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းယႂ်ႇဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈမီးလွင်ႈၶွင်ႉၶမ်လႄႈ မီးလွင်ႈသုၵ်ႉယုင်ႈတင်းၼမ်တင်းလၢႆၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေမႃးႁုပ်ႈၼႄၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ၼႆႉ ႁွင်ႈၵၢၼ်လူင် Miss Universe Organization ၶႃႈ တူဝ်ပေႃႉတႄႉၵေႃႈတေပဵၼ် MUO ၼႆၶႃႈၼေႃႈ ဢၼ်ပဵၼ်ၼမ်းလူၺ်ႈ ရႃႇဢုၼ်ႇ ရူဝ်ႇသႃႇ ၶၼ်ႇတူႇ ၼႆၶႃႈ။ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈသၢၼ်ၶတ်း လွင်ႈတူင်ႉၼိုင် သပႄႇသျႄႇ တိၼ်ၼိူဝ် ၵိၼ်ၶဝ်ႈၶမ်ႈၶိုၵ်ႉတွၼ်းၶႃႈၼေႃႈ ဢၼ်တၢင်းၾၢႆႇၸဝ်ႈတႃႇၼထႆးၸတ်းႁဵတ်းၼႆၶႃႈၼေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ လွင်ႈတူင်ႉၼိုင်ဢၼ်ၼႆႉၼႆႉ ဢမ်ႇလႆႈႁပ်ႉၶႂၢင်ႉတီႈသုၼ်ၵၢင်ၼႆၶႃႈဝႃႈ။ ပေႃးယဝ်ႉၵေႃႈ ပဵၼ်လွင်ႈၸႂ်ႉၸိုဝ်ႈ ၸႂ်ႉမိၵ်ႈမၢႆ မိတ်ႉယူႇၼီႇဝၢတ်ႉ လူၺ်ႈတီႈဢမ်ႇလႆႈႁပ်ႉသုၼ်ႇ တေလႆႈဝႃႈပဵၼ်ၵၢၼ်ပူၼ်ႉပႅၼ်သုၼ်ႇသေၵေႃႈ လွၵ်ႇငိုတ်ႈပႃးဝႃႈ တေၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈႁဵတ်းၼႆၶႃႈဢေႃႈ။ လွင်ႈတူင်ႉၼိုင်ၼၼ်ႉတႄႉၵေႃႈၼႆ တၢင်းၾၢႆႇၸဝ်ႈတႃႇၼတီႈမိူင်းထႆးၼႆႉၶႃႈၼႃႇ ပိူၼ်ႈၼႆႉၵေႃႈ ပိုတ်ႇတိုဝ်ႉတၢင်းႁႂ်ႈၽူႈပၼ်ႁႅင်း ၾႅၼ်ႉၶလပ်ႉ တဵၵ်းထုၵ်ႇၸႂ် ပိူဝ်ႈတႃႇလိူၵ်ႈဢဝ်ၼၢင်းငၢမ်းလဝ်း တီႈဢၼ်မီးၵူၼ်းတဵၵ်းထုၵ်ႇၸႂ်ၼမ်သုတ်းၼၼ်ႉ ၵႂႃႇၵိၼ်ၶဝ်ႈၸွမ်း ပွတ်ႉၼဝတ်ႉ ဢိတ်ႉသရႃႇၵႆသိၼ် လႄႈ ဝိၵ်ႉတေႃးရီးယႃး မိတ်ႉယူႇၼီႇဝၢတ်ႉ 2024 ၼႆၶႃႈဢေႃႈ။ လွင်ႈၼႆႉၼႆ တၢင်းၾၢႆႇပွတ်ႉၼဝတ်ႉၼႆႉၵေႃႈ လႆႈတွပ်ႇထဵင်ၶိုၼ်းၵမ်းလဵဝ်။ ၶဝ်ၵေႃႈယိုၼ်ယၼ်ဝႃႈ လွင်ႈတူင်ႉၼိုင်ဢၼ်ၼႆႉ ပဵၼ်သုၼ်ႇၼိုင်ႈၶွင်သုၼ်ႇတီႈတၢင်းၵၢၼ်လွၵ်းၵၢတ်ႇ တီႈဢၼ်မီးဝႆႉယူႇယဝ်ႉ တီႈဢၼ်ၸဝ်ႈတႃႇၼမီးသုၼ်ႇႁဵတ်းလႆႈၸိူင်ႉၼင်ႇၼႆ ၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၶဝ်ၼႆႉၵေႃႈ ပိုၼ်ၽၢဝ်ႇပႃးဝႃႈ ႁၢင်ႈႁႅၼ်းႁႂ်ႈတၢင်းၾၢႆႇမၢႆမီႈ ထတ်းထွင်ႁႅဝ်ၵေႃႈ ပိူဝ်ႈတႃႇတေၶပ်းၶိုင်တွပ်ႇၶိုၼ်းဝႃႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ ဝၢႆးလင်သေ MUO ၶႃႈၼေႃႈ ပိုၼ်ၽၢဝ်ႇၵႂႃႇၸိူင်ႉၼၼ် ဢမ်ႇႁိုင်သင်ၼႆ တၢင်းၾၢႆႇ ရႃႇဢုၼ်ႇ ရူဝ်ႇသႃႇ ၼႆႉ ၶဝ်ၼႆႉၵေႃႈ လႆႈတၢင်ႇႁၢင်ႈၵၢပ်ႈ ႁုၼ်ႈ MGI ႁူင်း 36% ၼႆၼေႃႈ ၽၢႆႇၼႂ်း 6 လိူၼ်ၼႆၶႃႈဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆ တၢင်းၾၢႆႇပွတ်ႉၼဝတ်ႉၼႆႉၵေႃႈ လႆႈၶိုၼ်းတၢင်ႇတွပ်ႇၶိုၼ်းၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ လၢတ်ႈတႅမ်ႈၶေႃႈၵႂၢမ်းဝႃႈ ယိၼ်းၸူမ်းသေၵေႃႈ လၢတ်ႈပႃးထႅင်ႈဝႃႈ ႁုၼ်ႈၼႆႉ ပွၵ်ႈမႃးၶဵဝ်ၶိုၼ်းယဝ်ႉ ႁဵတ်းၸိူင်ႉၼႆ ၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးထႅင်ႈၶႃႈ ၼႂ်းဝၼ်းထီႉ 3 လိူၼ်ထူၼ်ႈ 11 ပီ 2025 ၼႆႉၼႆ တၢင်းၾၢႆႇပွတ်ႉ ဢမ်ႇၼၼ် ၸဝ်ႈတႃႇၼၶႃႈၼေႃႈ ၸဝ်ႈတႃႇၼ ဢၼ်ၸတ်းႁဵတ်းပၢင်ၶႅင်ႇၼႂ်းပွၵ်ႈၵမ်းၼႆႉၶႃႈၼႃႇ လႆႈမီးလွင်ႈတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ် ႁႂ်ႈၶဝ်ႈမႃးထတ်းတူၺ်း ပိုၼ်ႉတီႈပၢင်ၶေႉၶဵင်ႇ ဝၢႆးလင်သေ ႁူပ်ႉထူပ်းႁၼ်ဝႃႈ ဢၼ်ပဵၼ်ထိမ်းငၢၼ်းၶႃႈၼေႃႈ ၸုမ်းပွင်ၵၢၼ် MUO သုၼ်ၵၢင် ဢၼ်ဢမ်ႇၸႂ်ႈထိမ်းထႆးၼႆႉၶႃႈၼႃႇ ၶဝ်ၼႆႉၵေႃႈ ႁႂ်ႈၼၢင်းငၢမ်းၼႆႉၶႃႈ ထၢႆႇႁၢင်ႈ ပိူဝ်ႈတႃႇတေပရူဝ်ႇမူတ်ႉ ၸေႃႇၺႃႇ ဢၼ်ပဵၼ်ၵၢၼ်လွင်းဢွၼ်ႇလၢႆး ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉ မၼ်းၵေႃႈၽိတ်းမၢႆမီႈ တီႈၼႂ်းမိူင်းထႆး ႁဵတ်းၼႆၼၼ်ႉၼႃႇၼေႃႈ။ ပွတ်ႉၼဝတ်ႉၼႆႉၵေႃႈ လၢတ်ႈဝႃႈ ယၢမ်ႈပွင်ႇလႅင်းၵႂႃႇတီႈ MUO လၢႆလိူၼ်ဢွၼ်ၼႃႈၼႆႉယဝ်ႉဝႃႈ လွင်ႈပိုၼ်ၽၢဝ်ႇၸေႃႇၺႃႇ ၵဵဝ်ႇလူၺ်ႈလွင်ႈၵၢၼ် တေႃႇၵၢၼ်လွင်းဢွၼ်ႇလၢႆးၼၼ်ႉ မၼ်းၽိတ်းမၢႆမီႈ မၼ်းႁဵတ်းဢမ်ႇလႆႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၼၼ်ႉၼႆႉၵေႃႈ တေလႆႈဝႃႈ ၼိမ်ယဵၼ်ဝႆႉ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ ၽိူဝ်ႇဝႃႈ ပလိၵ်ႈၶဝ်ႈမႃးၵူတ်ႇထတ်းယဝ်ႉၼႆၶႃႈ ၵေႃႈလႆႈယိုတ်းဢဝ် ၶိူင်ႈၸႂ်ႉၶူဝ်းတိုဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ပရူဝ်ႇမူတ်ႉၸေႃႇၺႃႇ လွင်ႈၵၢၼ်တေႃႇလွင်းၼႆႉ ၵႂႃႇသဵင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆၶႃႈၼေႃႈ တၢင်းၾၢႆႇပွတ်ႉၼဝတ်ႉၼႆၶႃႈ ၵေႃႈလႆႈမႃးလၢႆႉသေ လၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ်ၼႆၶႃႈ။ ၶဝ်ၼႆႉၵေႃႈလၢတ်ႈဝႃႈ လႆႈၸၢႆႇငိုၼ်းပၼ်ၵႃႈသုၼ်ႇတီႈ MUO ၼႆၶႃႈၼႃႇ ၵႂႃႇ 70 လၢၼ်ႉဝၢတ်ႇ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ သမ်ႉမႃးထုၵ်ႇၺႃး ႁႄႉႁၢမ်ႈ ဢမ်ႇပၼ်ႁဵတ်းလွင်ႈတူင်ႉၼိုင်ၼေႃႈ လွင်ႈတူင်ႉၼိုင် သပွၼ်ႇသိူဝ်ႇ လႄႈ မိူၼ်ၸိူင်ႉၼင်ႇဝႃႈ လွင်ႈတူင်ႉၼိုင် လွင်ႈႁဵတ်း လွင်ႈတူင်ႉၼိုင်ၼၼ်ႉၶႃႈၼႃႇၼေႃႈ သပွၼ်ႇသိူဝ်ႇ ပေႃးယဝ်ႉၵေႃႈ ပိူဝ်ႈတႃႇပရူဝ်ႇမူတ်ႉၸေႃႇၺႃႇ မိူင်းတီႈဢၼ်ပဵၼ်ၸဝ်ႈတႃႇၼ ၵေႃႈပဵၼ်မိူင်းထႆး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ MUO ၼႆႉ လူမဝ်ဢေးသျႃး ပေႃးယဝ်ႉၵေႃႈ ဢမ်ႇပၼ် ၵုင်ႇသီႇၵႃႇ ဢမ်ႇၼပ်ႉယမ်တေႃႇ မိူင်းတီႈပဵၼ်ၸဝ်ႈတႃႇၼၼ်ႉၶႃႈၼႃႇၼေႃႈ ၵေႃႈပဵၼ်မိူင်းထႆး ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ၵၢၼ်တီႈႁႂ်ႈၽူႈပၼ်ႁႅင်းပၼ်သဵင် ပိူဝ်ႈတႃႇတေလိူၵ်ႈဢဝ်ၼၢင်းငၢမ်းၵႂႃႇၵိၼ်ၶဝ်ႈၶမ်ႈၼၼ်ႉ ပဵၼ်လွင်ႈတီႈ သႂ်ၼၼ်ႉၶႃႈၼေႃႈ ပူင်ႇသႂ် ၽဵင်ႇပဵင်း ယဝ်ႉၵေႃႈ ထတ်းလႆႈပဵၼ်ဝႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆၶႃႈ တၢင်းၾၢႆႇ MUO ၼႆႉၵေႃႈ လႆႈမီး ၽိုၼ်လိၵ်ႈဢွၵ်ႇမႃးၼေႃႈ ဢၼ်ၼႆႉၵေႃႈ တွၼ်ႈႁပ်ႉၽူႈၶဝ်ႈမႃးၶႄႉၶဵင်ႇ ႁဵတ်းၸိူင်ႉၼႆ ၶဝ်ၼႆႉၵေႃႈ လၢတ်ႈဝႃႈ ႁွင်ႈၵၢၼ်လူင် Miss Universe ၼႆႉ ပၼ်လွင်ႈလမ်ႇလွင်ႈ တႄႉတႄႉဝႃႈဝႃႈ ၵဵဝ်ႇၵပ်းလွင်ႈၵုင်ႇသိၵ်ႉၶႃႇ လွင်ႈသိုဝ်ႈယူဝ်း လွင်ႈ ထၢင်ႇႁၢင်ႈလွတ်ႈလႅဝ်း တွၼ်ႈတႃႇၼၢင်းငၢမ်းၵူႈၵေႃႉၵူႈၵူၼ်း ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈၼေႃႈ။ လွင်ႈတူၺ်းထိုင် တေလႆႈဝႃႈ လွင်ႈၵုင်ႇသိၵ်ႉၶႃႇ လွင်ႈသိုဝ်ႈယူဝ်း လွင်ႈတူၺ်းထိုင် လွင်ႈလူလွမ်တူၺ်းထိုင် ၼၢင်းငၢမ်းၵူႈၵေႃႉၵူႈၵူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ယိုၼ်ယၼ်ထႅင်ႈဝႃႈ တႃႇတေလိူၵ်ႈ ၼၢင်းငၢမ်း ၼၢင်းႁၢင်ႈလီ ၼၢင်းလဝ်းၼႆႉ ၶဝ်တႄႉၵေႃႈ တေတူၺ်းယူႇသီႇမဵဝ်းၼႆၶႃႈၼေႃႈ။ ၼိုင်ႈၼႆၵေႃႈ ၵၢၼ်တွင်ႈထၢမ် မိူၼ်ၸိူင်ႉၼင်ႇဝႃႈ တွင်ႈထၢမ်သုၼ်ႇတူဝ် တီႈၼၢင်းငၢမ်းလဝ်းၼႆႉ မၼ်းတေမီးၼႂ်းတွၼ်ႈၶွင်ထၢမ်တွပ်ႇႁဵတ်းၼႆၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉ တူၺ်းတီႈ ၶူဝ်းၼုင်ႈ ၾိင်ႈထုင်းၸိူဝ်ႉၸၢတ်ႈ ၶွင်ၼၢင်းငၢမ်းၵေႃႉလႂ်ၵေႃႉၼၼ်ႉၼႆၶႃႈ။ ထႅင်ႈတွၼ်ႈၼိုင်ႈသမ်ႉၼႆ တူၺ်းတီႈၶူဝ်းၼုင်ႈ ၵၢင်ၶိုၼ်းၼႆၼေႃႈ တၢင်းထႆးၶဝ်တေႁွင်ႉဝႃႈ ชุดราตรี ၼႆၶႃႈၼႃႇ။ တၢင်းပီႈၼွင်ႉၶဝ်တေႁွင်ႉသင်ၼႃႇ ဢၼ်တီႈပိူၼ်ႈၵႆႉၼုင်ႈႁႅဝ်ၵေႃႈ ၵႂႃႇၵိၼ်ၵျေႃႇၵၢင်ၶမ်ႈၵၢင်ၶိုၼ်း ႁဵတ်းၼႆၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ တူၺ်းတီႈ ၶူဝ်းလုၺ်းၼမ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၶႃႈ ၶဝ်ၵေႃႈတေတူၺ်းသီႇတွၼ်ႈၼႆႉ ႁႅဝ်ၵေႃႈ လိူၵ်ႈၼၼ်ႉၼႃႇၼေႃႈ ဝႃႈၼၢင်းငၢမ်းၵေႃႉလႂ်တေလႆႈသူးဢီႈသင် ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၼႆၼႆၶႃႈဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ လွင်ႈၶွင်ႉၶမ်ၵိူတ်ႇၶိုၼ်ႈထႅင်ႈၼႆ မိူဝ်ႈၽွင်းတီႈဢၼ်ၸတ်းႁဵတ်းပၢင်ႁူပ်ႉထူပ်းၵၼ် တီႈၼႂ်းႁွင်ႈပၢင်ၵုမ် ပိူဝ်ႈတႃႇတေမွပ်ႈပၼ် သၢႆ ပိူၼ်ႈႁွင်ႉဝႃႈ သၢႆပၢႆႉၶႃႈၼေႃႈ ပီႈၼွင်ႉၶႃႈ တီႈဢၼ်ဝႃႈ ပဵၼ်ၼၢင်းငၢမ်းလဝ်းမိူင်းလႂ်မိူင်းလႂ်ၼႆၼၼ်ႉၶႃႈၼႃႇ။ ဢေႃႈ မိူဝ်ႈၽွင်းၼင်ႇၼၼ်ၼႆႉၼႆ တၢင်းၾၢႆႇ ဢၼ် ပေႃႉသ် ၼဝတ်ႉၶႃႈၼေႃႈ ၵေႃႈထၢမ်တီႈၼႂ်းပၢင်ၵုမ်ဝႃႈ လႆႈၶၢဝ်ႇဝႃႈ မီးၼၢင်းငၢမ်း ၼၢင်းလဝ်း မွၵ်ႈ 20 မိူင်းၼႆႉ တေဢမ်ႇပၼ်လွင်ႈႁူမ်ႈမိုဝ်းၼႆႁႃႉၼႆၼေႃႈ။ ၵူၺ်းၵႃႈဝႃႈ ဢမ်ႇမီးၽႂ်လႂ်ယုၵ်ႉမိုဝ်းၶိုၼ်ႈၶႃႈၼႃႇ။ ၵမ်းၼၼ်ႉၼႆ ဢၼ် ပေႃႉသ် ၼႆႉၵေႃႈ လႆႈႁွင်ႉ ၾႃႇတီႇမႃႇၼေႃႈ ဢၼ်ပဵၼ် Miss Universe Mexico ၶိုၼ်ႈမႃးထၢမ်တေႃႇၼႃႈၵူႈၵေႃႉဝႃႈ ၸႂ်ႈယူႇႁႃႉ တီႈဢၼ်သူထုၵ်ႇၺႃးႁႄႉႁၢမ်ႈ ၽူတ်ႉသ်တၢင်ႇ ပိူဝ်ႈတႃႇတေၸေႃႇၺႃႇမိူင်းထႆး ၼႆဝႃႈၼေႃႈ။ ၵမ်းၼႆႉ ၼၢင်းငၢမ်းၼႆႉၵေႃႈ ၶိုၼ်းတွပ်ႇၵႄႈဝႃႈ ဢမ်ႇၸႂ်ႈၶႃႈ လႄႈ မၼ်းၼၢင်းၼႆႉၵေႃႈ ၶတ်းၸႂ်တီႈတေသပ်းလႅင်းႁဵတ်းၼၼ်ၼႃႇၼေႃႈ။ ၵူၺ်းၵႃႈဝႃႈ ထုၵ်ႇၺႃး ပေႃႉသ် ၼႆႉ သင်ႇႁႂ်ႈၼင်ႈလႄႈ ယႃႇပေလၢတ်ႈ။ ပေႃးယဝ်ႉၵေႃႈ ႁွင်ႉဢၼ်ပဵၼ်ၾၢႆႇႁူမ်ႇလူမ်ႈၶႃႈၼေႃႈ ၶဝ်ႈမႃးဢဝ်ႁူမ်ႇလူမ်ႈငဝ်းလၢႆး တီႈၼႂ်းႁွင်ႈပၢင်ၵုမ် ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးၼၢင်းငၢမ်းလဝ်း လၢႆဝၢၼ်ႈလၢႆမိူင်းၶႃႈ ၵေႃႈဢွၼ်ၵၼ် တႄႇႁွင်ႉႁႆႈႁႆႈ တႄႇႁွင်ႉႁႆႈ ပေႃးယဝ်ႉၵေႃႈ လုၵ်ႉၶိုၼ်ႈႁႅဝ်ၵေႃႈ ဢွၵ်ႇႁွင်ႈပၢင်ၵုမ်ၵႂႃႇ ႁဵတ်းၼႆ ၵေႃႈႁဵတ်းႁႂ်ႈပဵၼ်လွင်ႈသူးသူးသၵ်းသၵ်း လွင်ႈၵိူတ်ႇၶိုၼ်ႈမႃးထႅင်ႈ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေပဵၼ်ၸိူင်ႉၼၼ်ယဝ်ႉၶႃႈၼေႃႈ ၾႃႇတီႇမႃႇၼႆႉၵေႃႈ လၢတ်ႈတီႈ သိုဝ်ႇ လၢတ်ႈတီႈဢၼ်ပိူၼ်ႈတွင်ႈထၢမ်ၼၼ်ႉၶႃႈၼႃႇၼေႃႈ ဝႃႈ မၼ်းၼၢင်းၼႆႉ ႁၵ်ႉမိူင်းထႆး ၵူၺ်းၵႃႈဝႃႈ ထုၵ်ႇၺႃးဢဵၵ်ႇသႂ်ႇ ဢမ်ႇဝႆႉၵုင်ႇသိၵ်ႉၶႃႇ မၼ်းၼၢင်းၼႆႉၵေႃႈ ၸႂ်လဵၵ်ႉၼၼ်ႉၶႃႈၼႃႇၼေႃႈ တင်းတီႈမၼ်းၼၢင်းၼႆႉ ဢမ်ႇလႆႈႁဵတ်းဢီႈသင်ၽိတ်းၼႆၶႃႈဝႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ ဝိၵ်ႉတူဝ်ႇရီႇယႃႇ ဢၼ်ပဵၼ် Miss Universe 2024 ၼႆႉၵေႃႈ လႆႈတႅမ်ႈတၢင်ႇဝႃႈ ပၼ်တေလႆႈဝႃႈ ၼႆႉမၼ်းပဵၼ်လွင်ႈသုၼ်ႇၶွင်ၼၢင်းယိင်း ႁဵတ်းၼႆၼေႃႈ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဝႃႈၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးထႅင်ႈၶႃႈ ဢၼ်ပဵၼ်ႁွင်ႈၵၢၼ်ၼၢင်းငၢမ်းၶႃႈၼေႃႈ Miss Universe Mexico ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈၼၼ်ႉ ပဵၼ်လွင်ႈတီႈယွမ်းႁပ်ႉဢမ်ႇလႆႈ ဢမ်ႇမီးၽူႈယိင်းၵေႃႉလႂ် ၵိုင်ႇငၢမ်ႇတီႈတေထုၵ်ႇၺႃးပိူၼ်ႈထၢင်ႇလဵၵ်ႉလူမဝ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶၢဝ်းယၢမ်းၵေႃႈ ဢမ်ႇႁိုင်ႁၢင်ၶႃႈ ပီႈၼွင်ႉၶႃႈ။ တၢင်းၾၢႆႇႁွင်ႈၵၢၼ်လူင်ၶႃႈၼေႃႈ ႁွင်ႈၵၢၼ်လူင် ႁွင်ႈၵၢၼ်ငဝ်ႈ Miss Universe Organization ၼႆႉၶႃႈ ၵေႃႈလႆႈဢွၵ်ႇ သပ်းၸႅင်ႈ ယၢင်ႇပဵၼ်တၢင်းၵၢၼ်ၼၼ်ႉၶႃႈၼႃႇၼေႃႈ ဝၢႆးလင်သေၵိူတ်ႇၶိုၼ်ႈ လွင်ႈသုၵ်ႉသၵ်ႉ တရႃႇမႃႇ လၢႆၸိူဝ်ႉလၢႆမဵဝ်း ပေႃးယဝ်ႉၵေႃႈ ယိုၼ်ယၼ်ဝႃႈ တေႁဵတ်းၵၢၼ်ႁူမ်ႈၵၼ်တင်း မိူင်းတီႈႁပ်ႉပဵၼ်ၸဝ်ႈတႃႇၼ လႄႈ ႁွင်ႈၵၢၼ် MGI ၵႂႃႇၼင်ႇၸမ်ၸမ်ၵၼ် ၼင်ႇၸမ်ၸႂ်ၵၼ် ႁဵတ်းၸိူင်ႉၼႆၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈပၢင်ၶႄႉၶဵင်ႇ Miss Universe 2025 ၶႅမ်ႉလႅပ်ႈလီငၢမ်းယဝ်ႉတူဝ်ႈၵႂႃႇ ၸွမ်းၼင်ႇဢၼ်တီႈမၵ်းမၼ်ႈ မၵ်းတမ်းဝႆႉၼၼ်ႉၼႆၵေႃႈ တေသူင်ႇတူဝ်တႅၼ်း မႃးတီႈၼႂ်းမိူင်းထႆးၼႆၶႃႈဝႃႈၼေႃႈ ပိူဝ်ႈတႃႇတေမႃးၸွႆႈၶပ်းၶိုင်ဝႃႈသင်ဝႃႈ ၸိူဝ်းၼႆႉႁႂ်ႈၼႆၼေႃႈ ပိူဝ်ႈတႃႇသၢင်ႈလွင်ႈၶဝ်ႈၸႂ်ၵၼ် လွင်ႈပွင်ႇၸႂ်ၵၼ် ပေႃးယဝ်ႉၵေႃႈ ႁၵ်ႉသႃပိူင် ၸွမ်းၼင်ႇတီႈဢၼ်မီးဝႆႉဝႃႈသင်ဝႃႈ ၸိူဝ်းၼႆႉႁႂ်ႈၼႆၼေႃႈ ပိူဝ်ႈတႃႇႁႂ်ႈမီးမႃးလွင်ႈ ႁႂ်ႈမၼ်းပေႃးလီလိူဝ်ဢွၼ်တၢင်းလိူဝ်သေၵဝ်ႇ ႁႂ်ႈၼႆၶႃႈၼေႃႈ။ ၸွမ်းၼင်ႇပိူင်ထၢၼ်တီႈဢၼ်ၶဝ်တမ်းဝၢင်းဝႆႉ လွင်ႈၼပ်ႉယမ်ၵၼ် လွင်ႈလွတ်ႈၽေးဝႃႈ လွင်ႈသိုဝ်ႈယူဝ်းဝႃႈသင်ဝႃႈ ၸိူဝ်းၼႆႉႁႂ်ႈၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈထႅင်ႈဝႃႈ လွင်ႈတူင်ႉၼိုင် ၵူႈၸိူဝ်ႉၵူႈလွင်ႈ ဢၼ်လႆႈတမ်းဝၢင်းတမ်းၽႅၼ်ဝႆႉၸိူဝ်းၼၼ်ႉၼႆ တေပဵၼ်ၵႂႃႇၸွမ်းၼင်ႇတီႈဢၼ်တမ်းဝၢင်းၽႅၼ်ဝႆႉၼၼ်ႉၵူၺ်းၼႆၶႃႈဢေႃႈ။ ၶဝ်ၼႆၵေႃႈ တေၶပ်းၶိုင်ႁဵတ်းၵႂႃႇၸွမ်းၼင်ႇ မီးလွင်ႈ ပိူၼ်ႈႁွင်ႉၸိူင်ႉႁိုဝ် လွင်ႈလၢၵ်ႇလၢႆး လွင်ႈၽဵင်ႇပဵင်း လွင်ႈလၢၵ်ႇလၢႆး လွင်ႈၽဵင်ႇပဵင်း ယဝ်ႉၵေႃႈ လွင်ႈပၼ်ဢဵၼ်ပၼ်ႁႅင်း ၼၢင်းယိင်းဝႃႈသင်ဝႃႈ ၸိူဝ်းၼႆႉႁႂ်ႈၼႆၶႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ ဝၢႆးလင်သေ ဢၼ်တၢင်းၾၢႆႇ MUO ပိူၼ်ႈၽၢဝ်ႇဝႃႈ ဢုပ်ႇဢူဝ်းၵၼ် ဢွၵ်ႇလိၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၶႃႈၼေႃႈ။ တၢင်းၾၢႆႇၶွင် ပွတ်ႉၼဝတ်ႉၼႆႉၵေႃႈ လႆႈသျႄးၶႃႈၼေႃႈ ၽူတ်ႉဢၼ်ၼၼ်ႉယဝ်ႉၵေႃႈ တႅမ်ႈၶေႃႈၵႂၢမ်းဝႃႈ တိုၵ်ႉဢုပ်ႇဢူဝ်းၵၼ် တင်းဢၼ်မႅၵ်ႉသီႇၵူဝ်ႇယဝ်ႉ ယဝ်ႉၵေႃႈ ယိၼ်းၸူမ်းၼမ်ၼမ် တွၼ်ႈတႃႇလွင်ႈၶဝ်ႈဢူၵ်းၶဝ်ႈၸႂ်ၼႆၶႃႈဝႃႈၼေႃႈ။ ဢေႃႈၶႃႈ လိုၼ်းသုတ်း ၵူႈလွင်ႈလွင်ႈၵေႃႈ ယဝ်ႉတူဝ်ႈလီငၢမ်းၵႂႃႇသေၼႆၶႃႈၼေႃႈ။ ၵေႃႈ ၵူႈၸိူဝ်ႉၵူႈလွင်ႈၵေႃႈ ပဵၼ်ၵႂႃႇၸွမ်းၼင်ႇတီႈဢၼ်တမ်းဝၢင်းၽႅၼ်ဝႆႉၼႆၶႃႈဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးၵၢင်ၶမ်ႈၼႆၵေႃႈ ၼၢင်းငၢမ်းၼၢင်းလဝ်း ၵူႈၵေႃႉၵူႈၵူၼ်းၼႆၵေႃႈ ႁူမ်ႈလွင်ႈတူင်ႉၼိုင် ၵျေႃႇၵျေႃႇမူၼ်ႈမူၼ်ႈၵၼ် တီႈႁိူဝ်းယူႇယဝ်ႉၼႆၶႃႈၼေႃႈ။ မၼ်းတေမီးမိူၼ်ၸိူင်ႉဝႃႈ ၵႂႃႇၶီႇႁိူဝ်းၸွမ်းၵၼ်ဝႃႈသင်ဝႃႈ ႁႂ်ႈၼႆၼႆႉ မိူဝ်ႈၵၢင်ၶမ်ႈတီႈပူၼ်ႉမႃးၼႆႉၼႆၶႃႈ။ ၵေႃႈ လွင်ႈၶွင်ႉၶမ် လွင်ႈသုၵ်ႉယုင်ႈ လွင်ႈတြႃႇမႃႇၶႃႈၼေႃႈ တင်ႈတႄႇမိူဝ်ႈဝၼ်းထီႉ 2 တေႃႇပေႃးထိုင်ဝၼ်းထီႉ 4 ၵၢင်ၶမ်ႈၼႆႉၵေႃႈ တေလႆႈဝႃႈ မီးလွင်ႈၶွင်ႉၶမ်ၵိူတ်ႇၶိုၼ်ႈႁေ ယဝ်ႉၵေႃႈ မီးလွင်ႈလႆႈႁပ်ႉလွင်ႈၵႄႈလိတ်ႈၵႄႈၶႆသေ တေႃႇထိုင်မိူဝ်ႈဝႃးၵၢင်ၶမ်ႈၼႆႉၵေႃႈ ပွင်ႇၸႂ်ၵၼ် ယဝ်ႉတူဝ်ႈၵႂႃႇ လီလီငၢမ်းငၢမ်းယဝ်ႉၼႆၶႃႈၼေႃႈ။ တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၶေႃႈလႂ်တွၼ်ႈလႂ် တေဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်းၸိူင်ႉႁိုဝ်ၵေႃႈ ထၢမ်မႃးလႆႈၼႆၶႃႈၼႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼႆၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈပၢင်ၶႅင်ႇၼၢင်းငၢမ်းဝႃႈသင်ဝႃႈၸိူင်ႉၼႆၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ မီးၽႂ်လႆႈတိတ်းတၢမ်းၽွင်ႈၶႃႈ။ ပၢင်ၶႅင်ႇပွၵ်ႈၵမ်းၼႆႉတႄႉၵေႃႈ ပဵၼ်ပၢင်ၶႅင်ႇ Miss Universe 2025 ၸတ်းႁဵတ်းတီႈမိူင်းထႆးဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ။